ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 2 လိူၼ်ထီႉ 1 ၼေႃႈ 2020 ပီတႆးၶႃႈ 2114 ၼႆႉၼေႃႈ။ ၶမ်ႈၶိုၼ်းၼႆႉ မႃးထူပ်းမႃးၺႃးၵၼ် တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ် ပုၵ်ႉလႆႈတိုၼ်ႇၼႆႉၼေႃႈ ဢဝ်လႄႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၼေႃႈ ၼႆႉၵေႃႈ ဢိင်မႃးၶၢဝ်ႇ ၶွင်ဝႅပ်ႉသၢႆႉ တႆးလၢတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း လၢႆမူႇလၢႆၸုမ်းၼႆႉၼေႃႈ ၸတ်းႁဵတ်းပၢင်ၵၼ်ႇတေႃး သင်ၶၸဝ်ႈလႄႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ၸွမ်သိုၵ်းလူင်ယွတ်ႈသိုၵ်းၼႆႉၼေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၼႂ်းမိူင်းၸိုင်ႈထႆး ၸတ်းႁဵတ်းပၢင်ၵၼ်ႇတေႃး ၸဝ်ႈသင်ၶလႄႈ ၵၼ်ႇတေႃးပႃး ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ၼႂ်းတိူဝ်ႉတၢင်း ပီမႂ်ႇလုမ်ႈၾႃႉ ပီ 2020 ဝႃႈၼႆၼႆႉၼေႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၶဝ်ႈႁူမ်ႈၸွမ်း မွၵ်ႈ 200 ပၢႆၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထီႉ 1 2020 ၼႆႉၼေႃႈ ၶၢဝ်းယၢမ်းၵၢင်ၼႂ် 9 မူင်း ပီႈၼွင်ႉႁႅင်းၵၢၼ်ယၢၼ်မိူင်း မိူင်းၵွၵ်ႇ ရယွင်း ၵဵင်းမႆႇၼႆႉၼေႃႈ ၵူႈမူႇၵူႈၸုမ်း ၼႂ်းမိူင်းၸိုင်ႈထႆး ၶဝ်ႈႁွတ်ႈဢဝ်တီႈယူႇ လီငၢမ်းသေၼႆႉၼေႃႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းၼႆႉၼေႃႈ ပိုၼ်ပိုတ်ႇပၢင်ၵႅဝ်ႈ တုၵ်ႉတၵ်ႉ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၵႂႃႇဝႃႈၼႆၼေႃႈ။ ၼႂ်းတိူဝ်ႉတၢင်း ပီမႂ်ႇလုမ်ႈၾႃႉၼႆႉၼႆႉၼေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်ၶဝ်ႈႁူမ်ႈပႃး ၼႂ်းပၢင်ၵၼ်ႇတေႃးၼၼ်ႉၼႆႉၼေႃႈ မီးဝႆႉလၢႆမူႇလၢႆၸုမ်းၼႆႉၼေႃႈ မုၵ်ႉၸုမ်း ၸၢဝ်းၶိူဝ်းတႆးၼႆႉၼေႃႈ ၸုမ်းၵွင်တိုၼ်းၵၢင် ၸွႆႈၸၢတ်ႈၼႆႉၼေႃႈ ၵေႃပွင်ၵၢၼ်ၸွႆႈၸိူဝ်ႉၸၢတ်ႈၼႆႉၼေႃႈ ၸုမ်းၵေႃႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆႉၼေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ထႅင်ႈတင်းၼမ်ၼႆႉၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်ဝၼ်းလီၼႆႉၼေႃႈ ပီမႂ်ႇလုမ်ႈၾႃႉ ဝၼ်းထီႉ 2 လိူၼ်ထီႉ 1 ၼႆႉၼေႃႈ 2020 ၼႆႉၼေႃႈ ၵေႃႈ ပီႈၼွင်ႉတႆးႁဝ်းၶႃႈ လၢႆမူႇလၢႆၸုမ်းၼႆႉၼေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၼေႃႈ ၵေႃႈ ၵၼ်ႇတေႃးၼႆႉၼေႃႈ ၸဝ်ႈသင်ၶလႄႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းၼႆႉၼေႃႈ ဝႃႈတေပဵၼ်ပီႈၼွင်ႉတႆးႁဝ်းၶႃႈ ရယွင်းၼႆႉၼေႃႈ ၵဵင်းမႆႇၼႆႉၼေႃႈ ပီႈၼွင်ႉမိူင်းၵွၵ်ႇၼႆႉၼေႃႈ ၵုင်းထဵပ်ႈ ၵဵင်းမႆႇ ရယွင်းၼႆႉၼေႃႈ ဢေႃႈၶႃႈ ၵေႃႈမီးဝႆႉလၢႆမူႇလၢႆၸုမ်းၼႆႉၼေႃႈ ဢွၼ်ၵၼ်ၵၼ်ႇတေႃး သင်ၶၸဝ်ႈလႄႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းၼႆႉၼေႃႈ ဢၼ်ၼႆႉၵေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉၼေႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ ၸတ်းႁဵတ်းပၢင်ၵၼ်ႇတေႃးၼႆႉၼေႃႈ ၸဝ်ႈသင်ၶလႄႈ ၸွမ်သိုၵ်းလူင်ယွတ်ႈသိုၵ်းၼႆႉၼေႃႈ ၸဝ်ႈပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ တီႈၼႂ်းမိူင်းၸိုင်ႈထႆးၼႆႉၼေႃႈ ဢေႃႈၶႃႈ။ သိုပ်ႇသေၼႆႉ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 2 ၼႆႉၼေႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းၼႆႉၼေႃႈ ပၢင်တိုၵ်းသိုၵ်းသိူဝ်ၼေႃႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ၼႆႉၼေႃႈ ပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ တီႈၼိုင်ႈယဝ်ႉတီႈၼိုင်ႈၼႆႉၼေႃႈ ဢမ်ႇထၢတ်ႇဢမ်ႇဝၢႆးၼႆႉၼေႃႈ။ သိုၵ်းလွႆတဢၢင်း TNLA ၼႆႉၼေႃႈ ပဵၼ်ပၢင်တိုၵ်းၵၼ် တင်းသိုၵ်းမၢၼ်ႈ ၼႂ်းၸႄႈဝဵင်းၼမ်ႉတူႈၼႆႉၼေႃႈ တပ်ႉသိုၵ်းလွႆတဢၢင်း TNLA ၼႆႉၼေႃႈ လႄႈတင်းသိုၵ်းမၢၼ်ႈၼႆႉၼေႃႈ ဢၼ်တူင်ႉၼိုင်ၼႂ်းၸႄႈဝဵင်းၼမ်ႉတူႈၼၼ်ႉၼေႃႈ ပဵၼ်ပၢင်တိုၵ်းၵၼ် ၽၢႆႇဢွၵ်ႇဝၢၼ်ႈလုၵ်းလိူဝ်ႇၼႆႉၼေႃႈ ဢိူင်ႇပၢင်ၶႅမ်ၼႆႉၼေႃႈ ၸႄႈဝဵင်းၼမ်ႉတူႈ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 12 2019 ပူၼ်ႉမႃးၼၼ်ႉၼႆႉၼေႃႈ သိုၵ်းမၢၼ်ႈတပ်ႉမ ၶမယ ၼႆႉၼေႃႈ 324 လုၵ်ႉတီႈဝၢၼ်ႈလႃးသၢႆး ဢွၵ်ႇသွၵ်ႈတဝ်ထိူၼ်ႇ ႁိမ်းဝၢၼ်ႈပၢင်ၶႅမ်သေ ၽႃႇၺႃးသၢႆသိုၵ်း သိုၵ်းလွႆတဢၢင်း TNLA ၽၢႆႇတူၵ်းဝၢၼ်ႈၼႃးမတ်ႉ ဢိူင်ႇပၢင်ၶႅမ် သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တင်ႈတႄႇၶၢဝ်းယၢမ်းဝၢႆးဝၼ်းၼႆႉၼေႃႈ 4 မူင်း 15 မိၼိတ်ႉ တေႃႇထိုင် 4 မူင်း 45 မိၼိတ်ႉ တႄႇတၢင်းႁိုင် မွၵ်ႈၶိုင်ႈၸူဝ်ႈမူင်းၼႆႉၼေႃႈ သွင်ၽၢႆႇၶိုၼ်းထွႆဢွၵ်ႇၵႂႃႇ ၼႂ်းပၢင်တိုၵ်းၼႆႉၼေႃႈ။ လွင်ႈလူႉမၢတ်ႇၸဵပ်းတႄႉ ဢမ်ႇလႆႈႁူႉၸွမ်းသင် ဝႃႈၼႆၼႆႉၼေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 2019 ပူၼ်ႉမႃးၼၼ်ႉၵေႃႈ တပ်ႉသိုၵ်းမၢၼ်ႈ ၶမယ 324 ႁွင်ႉဢဝ်ၵူၼ်းမိူင်း ဝၢၼ်ႈပၢင်သၢၼ် သွင်ၵေႃႉ ၼႄတၢင်းသေ လႆႈၵႂႃႇယဵပ်ႇၺႃးမၢၵ်ႇ ၼႂ်းၵႄႈၵၢင်ဝၢၼ်ႈပၢင်သၢၼ် လႄႈ ဝၢၼ်ႈပၢင်လေႃႉ။ ၵူၼ်းမိူင်းၵေႃႉၼိုင်ႈ လႆႈမၢတ်ႇၸဵပ်းႁၢဝ်ႈႁႅင်းသေ လႆႈသူင်ႇၶိုၼ်ႈႁူင်းယႃလူင် ဝဵင်းလႃႈသဵဝ်ႈၵႂႃႇ ဝႃႈၼႆ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 12 2019 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈ တပ်ႉမ 99 တင်းသိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် ၵႄႈၵၢင် 15 လၵ်း လႄႈ 18 လၵ်းသေ မၢၵ်ႇၵွင်ႈတိူဝ်ႉၺႃး ၵႃးလမ်းၼိုင်ႈ ပႃးတင်းၵူၼ်းႁေႃႈၵႃး လႆႈမၢတ်ႇၸဵပ်းလူႉတၢႆတင်းတီႈ ၸွမ်းၵေႃႉၼိုင်ႈ ဝႃႈၼႆ။ မိူဝ်ႈလဵဝ် ၼႂ်းၸႄႈဝဵင်းၼမ်ႉတူႈၼႆႉ သိုၵ်းမၢၼ်ႈ တင်းသိုၵ်းလွႆတဢၢင်း TNLA တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉယူႇ ဝႃႈၼႆ။ ယွၼ်ႉသိုၵ်းမၢၼ်ႈ တင်းသိုၵ်းလွႆတဢၢင်း TNLA ၵႆႉပဵၼ်ပၢင်တိုၵ်းၵၼ်လႄႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း မၢတ်ႇၸဵပ်းလူႉတၢႆ တင်းၼမ်။ ၵမ်ႈၽွင်ႈၵေႃႈ လႆႈၵူဝ်ႁႄသေ လႆႈပၢႆႈၽေးသိုၵ်းသေ လႆႈပၢႆႈၽၢတ်ႇယၢၼ်ႁိူၼ်းယေး ဢမ်ႇႁတ်းပွၵ်ႈၶိုၼ်းႁိူၼ်း ၸိူဝ်းၼႆႉၵေႃႈ မီးဝႆႉတင်းၼမ် ဝႃႈၼႆၼႆႉၼေႃႈ။ ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇ တီႈၼႂ်းၾဵတ်ႉပုၵ်ႉၼႆႉၼေႃႈ တီႈပိူၼ်ႈလူင်းဝႆႉၼႆႉၼေႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇ သိုၵ်းလွႆတဢၢင်း TNLA ၼႆႉၼေႃႈ တင်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉၼေႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇဢႃႈ ပီႈၼွင်ႉၽူႈပၼ်ႁႅင်း ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ လႆႈလူႉတၢႆၵႂႃႇၸွမ်း ယွၼ်ႉပၢင်တိုၵ်းသိုၵ်းသေၵေႃႈ မီးဝႆႉတင်းၼမ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ။ မၢင်ၸိူဝ်းၼႆႉၵေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေးၼႆႉၼေႃႈ ၵေႃႈ ယွၼ်ႉဝႃႈ ၵူဝ်ဢမ်ႇလွတ်ႈၽေးၶဵၼ်ၼႆႉၵေႃႈ ဢမ်ႇပႆႇႁတ်းပွၵ်ႈမိူဝ်းၶိုၼ်းတၢင်းႁိူၼ်းၵေႃႈ မီးဝႆႉတင်းၼမ်ႁႃႉ။ ဢမ်ႇဝႃႈမိူဝ်ႈပူၼ်ႉမႃးၼႆႉၼေႃႈ ၸုမ်းၸွင်ႇဝူင်ႈၵူၼ်း လၢႆမူႇလၢႆၸုမ်းၼႆႉ လႆႈတုၵ်းယွၼ်းႁႂ်ႈ ၵိုတ်းလိုဝ်ႈလွင်ႈပၢင်တိုၵ်းသိုၵ်းသေ ၼႂ်းမိူင်းၸိုင်ႈတႆးပွတ်းႁွင်ႇၵႂႃႇသေတႃႉၼႆႉၼေႃႈ ၵူၺ်းၵႃႈ ပၢင်တိုၵ်းယင်းပႆႇယဵၼ်ၼႆႉၼေႃႈ ႁၼ်တေႃႇထိုင်ဝၼ်းမိူဝ်ႈလဵဝ်ၼႆႉႁႃႉ ပီႈၼွင်ႉၽူႈပၼ်ႁႅင်း ပီ 2019 ပူၼ်ႉၵႂႃႇယဝ်ႉၼႆႉၼေႃႈ ၵေႃႈမႃးထိုင် ပီမႂ်ႇလုမ်ႈၾႃႉၼႆႉၼေႃႈ 2020 ဢၼ်ၼႆႉၶႃႈ ႁဝ်းၶႃႈဝူၼ်ႉဝႃႈ ပီမႂ်ႇၼႆႉၼႆႉ ဝူၼ်ႉဝႃႈတေမီးလွင်ႈလီၼႆႉ လွင်ႈလီ လီလိူဝ်ပီၵဝ်ႇၼႆႉၼေႃႈ ၵေႃႈပၢင်တိုၵ်းသိုၵ်းသေၼႆႉၵေႃႈ ယႃႇပေႁႂ်ႈမီးယဝ်ႉၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ဢမ်ႇဝႃႈ ဝၢၼ်ႈလႂ်မိူင်းလႂ်ၼႆႉၼေႃႈ သင်ဝႃႈပၢင်တိုၵ်း လူတ်းယွမ်းလူင်းၵႂႃႇၼႆႉၵေႃႈ တေလီတႄႉၼႆႉၼေႃႈ တေႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေမီးၶၢဝ်းယၢမ်းၼႆႉ ႁဵတ်းၵၢၼ်ႁႃလဵင်ႉတွင်ႉ ႁင်းၽႂ်ႁင်းမၼ်းၼႆႉၼေႃႈ တေဢမ်ႇတွင်ႈလႆႈပၢႆႈပၢင်တိုၵ်းသိုၵ်းသေၵၼ် မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မုင်ႈမွင်းၼႆႉၼေႃႈ ႁႂ်ႈပၢင်တိုၵ်းၼႆႉယဵၼ်ၵႂႃႇ ၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ၵေႃႈတေလီတႄႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်ႁႅင်းၸႂ်ယူႇၼႆႉၼေႃႈ တႅၵ်ႈၸႂ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၽူၼ်လွင်ႈလူမ်းမိတ်ႈၼိုင်ႈၼႆႉၼေႃႈ ၵေႃႈဝႃႈ မိူဝ်ႈပူၼ်ႉမႃးလၢႆဝၼ်းၼႆႉၼေႃႈ ၵေႃႈမီး ၽူၼ်တူၵ်းလူင်းမႃးၼႆႉၼေႃႈ ယဝ်ႉၵေႃႈ မၢၵ်ႇႁဵပ်းၵေႃႈတူၵ်းၼႆႉၼေႃႈ လူမ်းၵေႃႈႁႅင်းၼႆႉၼေႃႈ ဢမ်ႇဝႃႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈ ၽူၼ်တူၵ်းၶႃႈယႂ်ႇတႄႉၼႆႉၼေႃႈ မိူဝ်ႈပူၼ်ႉမႃး သွင်သၢမ်ဝၼ်းၼႆႉၼႆႉၼေႃႈ။ ဢေႃႈၶႃႈ ၼႆႉႁဝ်းမႃးတူၺ်းၼႂ်းမိူင်းၸိုင်ႈတႆးၵွၼ်ႇၼႆႉၼေႃႈ။ ၼႂ်းၸႄႈဝဵင်းသီႇပေႃႉၼႆႉၼေႃႈ ယွၼ်ႉလူမ်းလႅင်ႉလူင်သေၼႆႉၼေႃႈ မၢၵ်ႇႁဵပ်းၵေႃႈတူၵ်းၼႆႉၼေႃႈ သႂ်ႇ ၼႂ်းၸိူဝ်းလၢႆလၢႆဝၢၼ်ႈၼႃႇ မိူၼ်ၼင်ႇဝဵင်းၵဝ်ႇ ဝၢၼ်ႈၸႄႈႁိမ်းသၢပ်ႇတၢင်းလူင် ၶိုၼ်ႈလႃႈသဵဝ်ႈ ဝၢၼ်ႈၵုင်းသႃႇ ဝၢၼ်ႈသီႇသုင်ႇ ဝၢၼ်ႈၸၢင်ႉႁၢၼ်ၼႆႉၼေႃႈ ဝၢၼ်ႈၸၢမ်လဝ်း မႆႉၼိဝ်ႉၼႆႉၼေႃႈ ၸိူဝ်းဢၼ်ၺႃးသၢႆလူမ်းၼၼ်ႉၼႃႇ လင်ႁိူၼ်းလူႉၵွႆတင်းၼမ် လိူဝ်သေၼၼ်ႉ ၸွမ်းသဵၼ်ႈတၢင်းလူင် ၵၢင်မိူင်းၵေႃႈ တူၼ်ႈမႆႉလူင်လူမ်း ၽတ်ႉလူမ်ႉဝႆႉလႄႈ သဵၼ်ႈတၢင်းၵႂႃႇမႃး ယၢပ်ႇႁႅင်း မၢၵ်ႇႁဵပ်းၵေႃႈတူၵ်းၸွမ်းလႄႈ မၢၵ်ႇၶဝ်ႈတဝ်ႈၼမ်ႉ ၵူၼ်းဝၢၼ်ႈလူႉသုမ်းၸွမ်းတင်းၼမ်ၼႆႉၼေႃႈ။ ၸိူဝ်းၵူၼ်းဝၢၼ်ႈဢၼ်ၽုၵ်ႇၶဝ်ႈၵၢပ်ႇ ဢမ်ႇပႆႇတၼ်းလႆႈၵၢၼ်ႉၼၼ်ႉၵေႃႈ လူမ်ႉပႅတ်ႈမူတ်းၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၽူၼ်လွင်ႈလူမ်းၼႆႉၼေႃႈ။ မိူဝ်ႈပူၼ်ႉမႃး 2-3 ဝၼ်းၼႆႉၼေႃႈ ၵေႃႈၽူၼ်တူၵ်းၵေႃႈႁႃႈယႂ်ႇတႄႉၼႆႉၼေႃႈ တင်းၽူၼ်တင်းလူမ်း တင်းမၢၵ်ႇႁဵပ်းၼႆႉၼေႃႈ ပီႈၼွင်ႉၽူႈပၼ်ႁႅင်းၵေႃႈ တေလႆႈႁၼ်ၵၼ်ယူႇၼႆႉၼေႃႈ။ မႃးၼႂ်းမိူင်းၸိုင်ႈထႆးၵေႃႈ တေမီးဝႆႉယူႇတီႈ ထႅဝ်ၵဵင်းႁၢႆးၼႆႉၼေႃႈ မိူင်းၽၢင်ၼႆႉၼေႃႈ ဢၼ်ၼၼ်ႉၵေႃႈ သဝ်ၾႆးၾႃႉၵေႃႈ ပေႃးလႆႈလူမ်ႉၵႂႃႇတင်းၼမ်ၼႆႉၼေႃႈ မၢၵ်ႇႁဵပ်းၵေႃႈတူၵ်းတင်းၼမ်ႁႃႉ။ ဢၼ်ၼႆႉၵေႃႈ ပဵၼ်လွင်ႈၽူၼ်လွင်ႈလူမ်းၼႆႉၼေႃႈ။ ဢေႃႈၶႃႈ ၶၢဝ်းၵတ်းၼႆႉၼေႃႈ ၽူၼ်သမ်ႉတူၵ်းၼႆႉၼေႃႈ ပိူဝ်ႈၶႃးၽူၼ်သမ်ႉဢမ်ႇတူၵ်းၼႆႉၼေႃႈ။ ဢေႃႈ ပဵၼ်ဝႆႉၸိူင်ႉၼႆၼႆႉၼေႃႈ ၵေႃႈဝႃႈ မၼ်းဢမ်ႇၼႄႈဢမ်ႇၼွၼ်းၼႆႉၼေႃႈ။ ၶၢဝ်းၵတ်းၵေႃႈၽူၼ်တူၵ်း ၶၢဝ်းၽူၼ်ၵေႃႈဢမ်ႇတူၵ်း ၵေႃႈၸၢင်ႈပဵၼ်လႆႈၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ထႅင်ႈႁူဝ်ၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ ၵေႃႈၶဝ်ႈမႃးဢိူမ်ႈၸမ်ၼႆႉၼေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶူဝ်းလၢႆးၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးလႄႇပဵၼ်ၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 2 ၼႆႉၼေႃႈ လိူၼ်ထီႉ 1 2020 ၼႆႉၼေႃႈ သိုၵ်းမၢၼ်ႈမီးလွင်ႈႁၢင်ႈႁႅၼ်းသိုၵ်း လုၵ်ႉတၢင်းၼွၵ်ႈၸွၵ်ႇၼႆႉၼေႃႈ ဢၢင်ႇတေႃး လုၵ်ႉ လွၵ်ႉၸွၵ်ႇဢၢင်ႇတေႃး ၶိုၼ်ႈတၢင်းၵျွၵ်ႉၵူဝ်ႇ ၼွင်လူင် ၼွင်ပူဝ်းၼႆႉၼေႃႈ ၼႃႈတီႈမၢႆ 9 ၼႆႉၼေႃႈ RCSS တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး မိူဝ်ႈပူၼ်ႉမႃး 2 ဝၼ်းၼၼ်ႉၵေႃႈ သိုၵ်းမၢၼ်ႈၶိုၼ်ႈတၢင်းၼွင်ပူဝ်း ဢမ်ႇယွမ်းၵႃးႁူၵ်းလမ်းၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထီႉ 1 2020 ၵႃးသိုၵ်းမၢၼ်ႈဢမ်ႇယွမ်းသွင်ၵၼ်းၼႆႉၼေႃႈ တၢင်ႇၶွင်ၵိၼ်ယမ်ႉ လဵပ်ႈလွႆႉတဵမ်ထူၼ်ႈသေ ႁၢင်ႈႁႅၼ်းဝႆႉတီႈဢၢင်ႇတေႃးထႅင်ႈ ဝႃႈၼႆၼႆႉ။ ဢၼ်ၼႆႉၵေႃႈ လီလႆႈမႆႈၸႂ်ၸွမ်းတႄႉၼႆႉၼေႃႈ။ လီမႆႈၸႂ်ၸွမ်းတပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ ၶူဝ်းလၢႆး ၼႃႈတီႈမၢႆ 9 ၼႆႉၼေႃႈ တီႈဢၼ်မီးဝႆႉယူႇတီႈလွၵ်ႉၸွၵ်ႇၼႆႉၼေႃႈ ဢၢင်ႇတေႃးၼႆႉၼေႃႈ။ ၵေႃႈဝႃႈသိုၵ်းမၢၼ်ႈၶဝ်ၼႆႉၼေႃႈ ႁၢင်ႈႁႅၼ်းၵူၼ်းသိုၵ်းဝႆႉတင်းၼမ်ၼႆႉၼေႃႈ တႃႇၵႃးႁူၵ်းလမ်းၼႆႉၼေႃႈ ၵေႃႈမႃးဢိူမ်ႈၸမ်ဝႆႉတီႈႁိမ်း ဝၢၼ်ႈလွၵ်ႉၸွၵ်ႇၼႆႉၼေႃႈ ဢၢင်ႇတေႃးၼႆႉၼေႃႈ။ ၼႆႉၵေႃႈ ယူႇတီႈတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၼေႃႈ ၵေႃႈလူဝ်ႇလႆႈႁၢင်ႈႁႅၼ်းတူဝ်ဝႆႉတူဝ်တၼ်းၼႆႉၼေႃႈ ၵူႈၶိင်ႇၵူႈယၢမ်း ယူႇယၢင်ႇမီးသတိဝီႇရိယၼႆႉၼေႃႈ ယႃႇဝႆႉမဝ်မၢင်ၼႆႉၼေႃႈ။ ၵေႃႈဝႃႈ ၽေးၶဵၼ်ၼၼ်ႉ တေမႃးၸမ်ႁဝ်းမိူဝ်ႈလႂ် ဢမ်ႇပႆႇႁူႉလႆႈၼႆႉၼေႃႈ။ ၵွပ်ႈၼၼ်လႄႈ ယႃႇဝႆႉမဝ်မၢင်ၶႃႈ ယူႇယၢင်ႇမီးသတိဝီႇရိယ ႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်တၼ်းယူႇၵူႈၶိင်ႇ ယဝ်ႉၵေႃႈၵူႈယၢမ်းၼႆႉၼေႃႈ ႁဝ်းၶႃႈတေလွတ်ႈၽေးၶဵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ။ ၵေႃႈလၢႆးၵၢၼ်ပွၵ်ႈတႆးတိုၼ်ႇၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်မႃးတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ၵေႃႈဢဝ်ၵုင်ႇဢဝ်မုၼ်ၼႆႉၼေႃႈ ပီႈၼွင်ႉတႆးၶႃႈ ယူႇၵူႈၵေႃႉၵူႈၵူၼ်းၶႃႈ။ ၵမ်းၶိုၼ်းၼႆႉ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႃႇ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။